မႂ်ႇသုင်ၶႃႈ မိူဝ်ႈလဵဝ်ၼႆႉၶႃႈ တေဢဝ်ပီႈၼွင်ႉၶဝ် မႃးလႄႇတူၺ်း ၶူဝ်ၼမ်ႉပၢင်ၼႆႉၶႃႈၼေႃႈ။ ၶူဝ်ၼမ်ႉပၢင် ဢၼ်မီးတၢင်းဝဵင်းမိူင်းၸၢင် ဝဵင်းမိူင်းသူႈၼၼ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၶူဝ်ၼမ်ႉပၢင် မိူင်းတႆးႁဝ်းၼႆႉၶႃႈၼေႃႈ။ ၼႆႉၵေႃႈ ပိူၼ်ႈတိုၵ်ႉတေႁဵတ်း ႁဵတ်းယဝ်ႉလၢႆလၢႆ ပူၼ်ႉမႃးလၢႆလၢႆပီဝႆႉၼႆႉၶႃႈၼႃႇ။ ၼႆႉၶႃႈၼေႃႈ ၼႆႉပဵၼ် ၶူဝ်ၼမ်ႉပၢင် တၢင်းၼွင်ၶဵၼ်ၼႃးပေႇၼႆႉၶႃႈၼေႃႈ။ ၼႆႉၶႃႈ ပဵၼ်တၢင်းလႂ်ၶႃႈၼေႃႈ။ ပီႈၼွင်ႉၶဝ် မႃးပႂ်ႉတူၺ်းၸွမ်းၵၼ်လႆႈၼႆႉၶႃႈၼေႃႈ။ ႁဝ်းမႃးပႂ်ႉတူၺ်း ႁဝ်းမႃးတူၺ်းၸွမ်းၵၼ်ၼေႃႈ။ မႃးၶႃႈ မႃးၶႃႈ။ ၶူဝ်ၼမ်ႉပၢင်ၼႆႉၼႃႇၵေႃႈ ပေႃးဝႃႈပဵၼ်မွၵ်ႈၶၢဝ်းလိူၼ် 4 လိူၼ် 5 ၼၼ်ႉလႄႈ ၶၢဝ်းလိူၼ် 5 ၼမ်ႉၸၢင်ႈၵႅင်ႇၵေႃႈၸိူင်ႉၼၼ်ၶႃႈၼႃႇ။ ပိူၼ်ႈၵၼ်မႃးလႄႇၵၼ်ၼမ်ၶႃႈ ဝႆႉၶႃႈၼႆႉ ၼႆႉၶႃႈၼေႃႈ။ တၢင်းၼိူဝ်ပုၼ်ႉၵေႃႈ တေပဵၼ်တၢတ်ႇၼၼ်ႉၶႃႈၼေႃႈ။ တၢင်းၼိူဝ်ပုၼ်ႉၵေႃႈ သီၶၢဝ်ၶၢဝ်ပုၼ်ႉၶႃႈၼေႃႈ။ တေပဵၼ်တၢတ်ႇၼၼ်ႉၶႃႈၼေႃႈ။ ၼွင်ႉၼၼ်ႉၵေႃႈ တေပဵၼ်ၼိူဝ်မၼ်း တၢင်းတႂ်ႈပုၼ်ႉၵေႃႈ ၼမ်ႉတေလႆလူင်းၵႂႃႇ တၢင်းတႂ်ႈပုၼ်ႉၶႃႈၼေႃႈ။ ၼႆႉၶႃႈၼေႃႈ ၼွင်ႉၶဝ် ၼႆႉၶႃႈၼေႃႈ။ သၽႃႇဝမိူင်းတႆးႁဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၼိူဝ်မၼ်း ၼိူဝ်မၼ်းၵေႃႈ တေပဵၼ်သိၵ်ႈ ပဵၼ်သိၵ်ႈၼႆႉၶႃႈၼႃႇ။ ပေႃးဝႃႈ ႁေႃႈလူတ်ႉၶၢမ်ႈၵႂႃႇၶၢမ်ႈမႃးတႄႉ ၸႂ်တႄႉ ၽႄႈသၼ်ႇလီလီၶႃႈၼႃႇ။ ၼႃႇၼေႃႈ ပေႃးၶၢဝ်းမွၵ်ႈလိူၼ် 4 လိူၼ် 5 ၼၼ်ႉလႄႈ ပီႈၼွင်ႉၶဝ် ဢွၼ်ၵၼ်မႃးလဵၼ်ႈၼမ်ႉဝႆႉၼႆႉၶႃႈၼေႃႈ။ ဢွၼ်ၵၼ်မႃးလႄႇတၢင်းၼိူဝ်ပုၼ်ႉၶႃႈၼေႃႈ။ မႃးလႄႇမႃးဢၢပ်ႇၼမ်ႉၼၼ်ႉၶႃႈၼေႃႈ။ ၶၢဝ်းမႆႈၼၼ်ႉၶႃႈၼေႃႈ။ ၶၢဝ်းမႆႈၵေႃႈ မႃးလဵၼ်ႈၼမ်ႉ မႃးဢၢပ်ႇၼမ်ႉၼၼ်ႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် ဢဝ်ပႆတူၺ်းၸွမ်းၵၼ်ၶႃႈၼေႃႈ။ တူၺ်းၸွမ်းၵၼ်ၶႃႈ။ ၽႂ်ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈၼေႃႈ ပီႈၼွင်ႉၶဝ်။ ၼမ်ႉပၢင်ၼႆႉၶႃႈၼေႃႈ၊ ၶူဝ်ၼမ်ႉပၢင်ၼႆႉၶႃႈၼေႃႈ။ ၼႆႉၵေႃႈ လုၵ်ႉတၢင်းတႃႈလၢႆးပႃ လႆလူင်းမႃးၼႆႉၶႃႈၼေႃႈ။ ၼႆႉၶႃႈ ၽႂ်ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈ။ မီးတင်းမိူင်းၸၢင် ၼႂ်းၵၢင် မိူင်းၸၢင် လႄႈ မိူင်းၶၢင် မိူင်းၶၢင် မိူင်းၼွင်ၼႆႉၶႃႈၼေႃႈ။ မိူင်းသူႈၵေႃႈၸႂ်ႈၶႃႈၼေႃႈ။ ၼႆႉၶႃႈ။